မႂ်ႇသုင်ၶႃႈ မိူဝ်ႈၼႆႉမႃးၽူပ်ႉၵပ်းၶႃႈ ၸၢႆးလႅင်းလႅင်းထႅင်ႈၶႃႈၼေႃႈ။ မိူဝ်ႈၼႆႉၼေႃႈ ၶႃႈတေမႃးႁဵတ်းမႃႇမႃႉၽူႈလႄႈ တၢင်းဢၼ်ၼႆႉၶႃႈ ဢဝ်မႃးတၢင်ႇတၢင်ႇၼေႃႈ။ ၼႆႉၶႃႈၼေႃႈ ဢဝ်မႃး ဢဝ်တၢင်းမုၵ်ႉၼႆႉၶႃႈၼေႃႈ မုၵ်ႉၵွၼ်ႈၼႆႉၶႃႈၼေႃႈ ႁဵတ်းမႃႇမႃႉၵဝ်းလီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶိူင်ႈၵိရိယႃႇၵေႃႈ တေမီးယူႇ မၢၵ်ႇၶိူဝ်သူမ်ႈၼႃႇ မၢၵ်ႇၽိတ်ႉၶႃႈၼေႃႈ ၶိူဝ်ၶႃႈၼေႃႈ ၼမ်ႉမၼ်းႁွႆၶႃႈၼေႃႈ ၶွင်ဝၢၼ် ၶွင်ၸူးရူတ်ႉၶႃႈၼေႃႈ။ မႃးၶႃႈ ၵေႃႈလႆႈမႃးၶႃႈ။ သွႆးႁႂ်ႈႁၼ်လဵၵ်ႉလဵၵ်ႉ ႁၼ်လႅဝ်တႄႉၶႃႈၼေႃႈ။ ၶႂ်ႈၶျွပ်ႈၵုတ်းလဵၵ်ႉၵုတ်းယႂ်ႇၵေႃႈ ၼႆႉၵေႃႈမီး ၼႆႉၼႃႇ လႅဝ်တႄႉ ၶႂ်ႈၶျွပ်ႈၵုတ်းလဵၵ်ႉၵုတ်းယႂ်ႇၵေႃႈ လႅဝ်တႄႉၸႂ်ၶႃႈၼေႃႈ။ ၼႆႉၵေႃႈ ဢဝ်မႃးၶႃႈ သွႆး သွႆး သွႆး။ ဢူဝ်ႇၶေႇ။ ၵေႃႈမီးလႄႈ သႅပ်ႇ သႅပ်ႇ။ ၵႂႃႇ ၵႂႃႇ ၼႆႉၶႃႈ။ ယဝ်ႉ ၼႆႉၵေႃႈ ႁၢင်ႈလီၼႃႇ ၸႂ်ႈ။ ပဵၼ်ငေႃးႁႅင်း မၼ်းၸင်ႇပဵၼ်ငေႃးၵႂၢမ်းၵွင်ႈ မၼ်းၼၼ်ႉလႆႈယူႇ။ မၢၵ်ႇၽိတ်ႉၶႃႈ။ ၽိတ်ႉ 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 ႁႂ်ႈဢရွႆႇ ဢရွႆႇ ပဵၼ်ႁၢင်ႈဝၢၼ်ၼႆၶႃႈၼေႃႈ ၵႂၢမ်းတႆးၼႃႇ။ ယႅပ်ႇ။ သႂ်ႇမူတ်းထီႇလဵဝ်လီ။ ၼႆႉၶႃႈ ၽိတ်ႉသႂ်ႇသွင်လုၵ်ႈ သၢမ်လုၵ်ႈဢႃႈ။ ဢတႃႇတူႉၶႃႈၼေႃႈ ဝႃႈဝႃႈ မုၵ်ႉၵွၼ်ႈၼႆၶႃႈၼေႃႈ။ ႁဵတ်းဢွၵ်ႇမႃး မီးလဵၵ်ႉၵႄႈလႃႈ။ သွႆး သွႆး။ ၼႆႉဝႃႈ ဢူဝ်ႇၶေႇ တေပဵၼ်ၼႆၵၼ်ၶႃႈၼေႃႈ။ บีบเป็นน้ำค่ะเนาะ น้ำหม้อนั่นบีบเป็นน้ำค่ะเนาะ โอ้ย น้ำไหลออกมา ซอย ผู้ใหญ่ๆ นี่จะได้กินน้ำ มันจะได้กินเปรี้ยวๆ ตาดีค่ะ ก็ใส่น้ำหวาน โอเค โอเคครับ มื้อนี้ก็มาใส่น้ำมันครับนะ นี่ครับ ใส่ลงน้ำมัน ใส่น้ำมันในขณะ โอ้ย น้ำอยู่ น้ำมัน ก็มาเสียบปลั๊กนะครับ ไฟ เป็นไรครับ ไฟเนี่ย ก็มาใส่ผักหมี่ครับเนาะ นี่ครับ ผักหมี่ ใส่ อุ้ย อันนี้มันสุกแล้ว โอเค ทำไมก็เอาใส่พริกครับเนาะ ส้มครับเนาะ โอเค โอเค นี่ครับเนาะ ใส่ละ น้ำมา คนละ ปลา มาวางฮะ โอเค ชูรส รสดี โอเค อ๋อ นี่ครับ บุกเข้าไป บุกเข้าไป ใส่มาม่าฮะ เสียบ เสียบ ทำเป็นมาม่าเลย เขาต่ออะไรมาม่าลอกกันนะฮะเนาะ มาม่าคน คน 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 มาม่าก่อน ผัดเทน่ะ ถ้ากันมาม่าให้มันผัดเทเลย นี่เว้ย เอามากินเนี่ย ใส่เครื่องนะ แล้วก็ เนาะ แล้วก็มาใส่เค็มมาม่าเนาะ ยำ ยำ ตำโบ้ อร่อยเผ็ดหวาน อันนี้แหละ สีทางอายาสาที่ออกมามิ่นเหลืองกัน ใส่น้ำมัน เนื้อแหลมสัก นี่เนาะ นี่เนาะ มีไว้ปะ ใส่น้ำมันนิดนึงแล้วก็ เก็บปีกมันหมู ဢူဝ်ႇၶေႇ ၵဵဝ်ႇၼႆႉၵေႃႈ ဝီႇတီႇဢူဝ်ႇၼႆႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ယူႇထုပ်ႉၶႃႈၼေႃႈ။ လႅင်းလႅင်း ၶျႅၼ်ႇၼႄႇၶႃႈၼေႃႈ။ မႂ်ႇသုင်ၶႃႈ။